တေတႄႇၸႃႉၼႆႉ တေလႆႈႁဵတ်းၸိူင်ႉႁိုဝ်တႄႇၶႃႈ ၵမ်းၼႆႉ ဢၼ်ၼႆႉၶႃႈ ငမ်းငဝ်းၼႃႇၶႃႈ။ ဢေႃႈၶႃႈ ပေႃးဝႃႈၶႂ်ႈတႄႇၸႃႉႁဵတ်းတႄႉ ဢွၼ်တၢင်းသုတ်း တေလႆႈၶဝ်ႈႁူင်းၵၢၼ်ၶႃႈၼေႃႈ၊ တေလႆႈသမၵ်ႉၶဝ်ႈႁူင်းၵၢၼ်။ ႁဝ်းၶႃႈတႄႉ တေၸႂ်ႉတိုဝ်းလၢႆလၢႆမဵဝ်းၶႃႈၼေႃႈ၊ သမၵ်ႉဝႅပ်ႉသၢႆႉၼႆၵေႃႈၸႂ်ႈ၊ သမၵ်ႉၶဝ်ႈႁူင်းၵၢၼ်ၼႆၵေႃႈၸႂ်ႈ၊ တေလႆႈမီးမၢတ်ႈပုင်ႇတိၼ်ႇၶႃႈၼေႃႈ၊ တေလႆႈမီးပၢတ်ႉသပွတ်ႉ ထၢႆႇၶႅပ်းႁၢင်ႈမၼ်း တၢင်းၼႃႈတၢင်းလင် သူင်ႇၶဝ်ႈမႃးတီႈၼႂ်းၵုမ်ႇ ဢူၼ်းငိုၼ်းၶဝ်ႈတီႈၼႂ်းပၢၼ်ႇ သိုဝ်ႉသမ်ႉမေႃး 300 ဝၢတ်ႇ ႁဵဝ်ႉၵေႃႈၼႆ သမၵ်ႉၶဝ်ႈႁူင်းၵၢၼ်လႆႈၶႃႈၼေႃႈ။ တေၸႃႉၸၢၵ်ႇတီႈၼႆႈ ပေႃးဝႃႈႁဝ်းၶႃႈလႆႈပဵၼ်ၽူႈၶဝ်ႈႁူင်းၵၢၼ်ၼိုင်ႈၵေႃႉယဝ်ႉၼႆ ၶူဝ်းၶွင်တီႈၼႂ်းႁူင်းၵၢၼ်ၼႆႉၼႆ သိုဝ်ႉၸႂ်ႉတိုဝ်းလႆႈ ၵႃႈၶၼ်ငဝ်ႈတိုၼ်းၵမ်းသိုဝ်ႈၶႃႈၼေႃႈ။ ၵႃႈၶၼ်ငဝ်ႈတိုၼ်း မိူၼ်ၸိူင်ႉၼင်ႇ ပီႈၼွင်ႉၶဝ်ပဵၼ်ၸဝ်ႈၶွင်ႁူင်းၵၢၼ်ၵမ်းသိုဝ်ႈ ယဝ်ႉၵေႃႈ ၸႂ်ႉတိုဝ်းၶူဝ်းၶွင် ဢၼ်လႂ်လီ ဢၼ်လႂ်ၶႅမ်ႉ ဢၼ်လႂ်ၵႄႈၵေႃႈ 10 မွၵ်ႇတေႃႇၼႃႇၶႃႈၼေႃႈ၊ 10 ပိုၼ်ၽႄႈ ယဝ်ႉၵေႃႈၼႆ ပီႈၼွင်ႉၶဝ်ၵေႃႈၼႆ ၶိုၼ်းမီးသုၼ်ႇတိုဝ်ႉတၢင်းလႆႈ လၢႆးတၢင်း သၢင်ႈငိုၼ်းၶဝ်ႈမႃးၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉ တေၸႃႉႁဵတ်းသၢင်ႈၸွမ်းၸိူင်ႉၼႆၶႃႈ။ ယွၼ်းဢၢၼ်ႇမႃးၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈၼႆ ပေႃးဝႃႈတေၸႃႉယဝ်ႉၸိူင်ႉၼႆၼႆႉၶႃႈ တေၶၢႆၶူဝ်းၶွင်ၸိူင်ႉၼၼ်ၶႃႈယူႇၼေႃႈ။ ပေႃးဝႃႈၶၢႆၶူဝ်းၶွင်ၼႆႉၼႆႉ ပေႃးဝႃႈၶၢႆလႆႈၵေႃႈလႆႈ ပေႃးၶၢႆလႆႈၵေႃႈဢမ်ႇလႆႈ ၸိူင်ႉၼႆၶႃႈ ၶႃႈယူႇၼေႃႈ။ ၵႂႃႇပၵ်းပိူင်မၼ်းၼမ်ၼေႃႈ တီႈၼႆႈၶႃႈဢေႃႈ။ ၶိုဝ်းမၢင်ၸိူဝ်းၼႆႉၼႆႉ ပႃးၸိုင်ဝႃႈ တၢင်းၶႃႈဝႃႈ ၶႃႈပႃးဝႃႇသၼႃႇၶၢႆၶူဝ်းၶွင်ဢႃႈၼႃႇ။ ပေႃးဝႃႈၶၢႆလႆႈၵွၼ်ႇ ၸင်ႇတေလႆႈၼပ်ႉယၢၼ်မၼ်းႁႃႉ တေလႆႈႁဵတ်းၸိူင်ႉႁိုဝ်ၽွင်ႈ ၸိူင်ႉၼႆၶႃႈဢေႃႈ။ ဢေႃႈ တေႃႈလဵဝ် ႁၢင်ႈႁဵတ်းၵၢၼ်သင်ဝႆႉၶႃႈလႃႇ ပႃးဝႃႇသၼႃႇၶၢႆၶူဝ်းၶွင်ၼႆႉ။ ၶႃႈ တႄႉၵေႃႈ ႁဵတ်းၵၢၼ်မႄႈဝၢၼ်ႈၶႃႈဢေႃႈ၊ ႁဵတ်းၵၢၼ်မႄႈဝၢၼ်ႈၶႃႈ။ ဢေႃႈ ၵၢၼ်မႄႈဝၢၼ်ႈၼႆႉၼႆႉ ၵေႃႉႁဵတ်းၵၢၼ်ၶႃႈၵေႃႈ ၶဝ်ၸၢႆႇငိုၼ်းၼေႃႈၶႃႈ။ ဢေႃႈ ဢမ်ႇၸၢႆႇၶႃႈ၊ ၶၼၢတ်ႇယွၼ်းငိုၼ်းၶဝ်ယင်းႁၵ်း ၼိုင်ႈဝၼ်း 500 ၶႃႈဢေႃႈ။ ဢေႃႈ ပေႃးဝႃႈဢမ်ႇမီးၶၢဝ်းယၢမ်းႁဵတ်းၵၢၼ်ပၼ်ၶဝ်ၼႆ ၶဝ်ၸၢႆႇငိုၼ်းၼေႃႈၶႃႈ။ ဢေႃႈၶႃႈ ၼႆႉတႄႉၵေႃႈ ဢမ်ႇၸၢႆႇၶႃႈ။ ပေႃးတိၼ်ၸဵပ်းမိုဝ်းႁၵ်း ၸင်ႇၶဝ်ၸၢႆႇငိုၼ်းၶႃႈ။ ၼႆႉ ဢၼ်ၼႆႉ ၼႆႉ ၶႅၼ်းဝႆႉၵႆၵႆၶႃႈ။ ဢေႃႈ ပွင်ႇဝႃႈ လႆႈၶၢႆဢဵၼ်ႁႅင်း ၶၢႆတိၼ် ၶၢႆမိုဝ်း ၶၢႆၶၢဝ်းယၢမ်းပၼ်ၶဝ် ၸွင်ႇၸႂ်ႈၶႃႈႁိုဝ်။ ဢေႃႈၶႃႈ ပေႃးတေဝႃႈၼႆၵေႃႈ သမ်ႉပဵၼ်ဢေႃႈၶႃႈ။ ၸင်ႇဝႃႈ ပႃးဝႃႇသၼႃႇၶၢႆၶႃႈၼႃႇ။ ၵေႃႈ ဢၼ်ၼႆႉၵေႃႈ ၵေႃႈသမ်ႉၸႂ်ႈပဵင်းဢေႃႈၶႃႈၼေႃႈ၊ ၵေႃႈၸႂ်ႈယူႇၵေႃႈၶႃႈ။ ဢူဝ်ႇၶေႇ ၼႃႇၶႃႈၼေႃႈ။ တီႈတႄႉမၼ်းၼႆႉၼႆႉ ပေႃးဝႃႈဢမ်ႇၶႂ်ႈၶၢႆၶူဝ်းၶွင်ၵေႃႈ ၶၢႆတူဝ်ၸဝ်ႈၵဝ်ႇၼႃႇၶႃႈၼေႃႈ။ မၼ်းမီးယူႇသွင် ၼႂ်းမိူင်းၵူၼ်းၼႆႉ မၼ်းမီးယူႇ ပႅပ်ႇဝႃႈ သၢမ်မဵဝ်းၶႃႈၼေႃႈ။ ၶၢႆၶူဝ်းၶွင် လႄႈ ၶၢႆတူဝ်ၸဝ်ႈၵဝ်ႇ လႄႈ ၶၢႆၶၢဝ်းယၢမ်းတူဝ်ၸဝ်ႈၵဝ်ႇၼႃႇၶႃႈၼေႃႈ။ မၼ်းတေမီးယူႇၸိူင်ႉၼႆၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇပႃးဝႃႇသၼႃႇၶၢႆၶူဝ်းၶွင်ၵေႃႈ ၶၢႆဢဵၼ်ႁႅင်းတူဝ်ၸဝ်ႈၵဝ်ႇ ၶၢႆၶၢဝ်းယၢမ်းတူဝ်ၸဝ်ႈၵဝ်ႇပၼ်ပိူၼ်ႈၼႃႇၶႃႈၼေႃႈ။ ပွင်ႇဝႃႈ ပႃးဝႃႇသၼႃႇၶၢႆဢဵၼ်ႁႅင်းတူဝ်ၸဝ်ႈၵဝ်ႇ လႄႈ ၶၢႆၶၢဝ်းယၢမ်းတူဝ်ၸဝ်ႈၵဝ်ႇၵူၺ်း ဢမ်ႇပႃးဝႃႇသၼႃႇၶၢႆၶူဝ်းၶွင် ၸိူင်ႉၼၼ်ၶႃႈႁႃႉ။ ဢဝ်ၵမ်းတွပ်ႇမႃးၶႃႈၼေႃႈ။ ဢေႃႈ ဢေႃႈၶႃႈ ၶႂ်ႈလဵပ်ႈပိုတ်ႇဝႆႉၶႃႈၼေႃႈ။ ဢူဝ်ႇၶေႇ ပိူဝ်ႈၼႆလႄႈၼႆႉ ဢၼ်ၼႆႉၵေႃႈၶိုဝ်း ဢၼ်ၼႆႉၵေႃႈ မိူဝ်ႈဢွၼ်တၢင်းၵေႃႈ ဢမ်ႇတွၼ်ႉယၢမ်ႈဝူၼ်ႉမႃးၼႃႇၼႃႇ ဢွၼ်တၢင်းၵေႃႈ ယၢမ်ႈဝူၼ်ႉမႃး ၵေႃႈ မၼ်းၵေႃႈ တႄႉတႄႉၵၼ်ၼႃႇၼေႃႈ။ ဢၼ်ႁူဝ်ၼႃႈလွင်ႈႁဝ်းထၢမ်ၵႂႃႇၵေႃႈ ၵႂႃႇ တွၼ်ႈၼႃႈၶႃႈ တေၶိုၼ်းတွပ်ႇၶိုၼ်းၼႆႉၼႆႉ ၸိုင်ၼႆႉ ႁဝ်းဢိုင်ႉၼိုၵ်းၸႂ်ၵမ်းသေဝႃႈ ၵေႃႈမႅၼ်ႈဢေႃႈၵေႃႈၶႃႈ။ ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ ပေႃးဝႃႈၶၢႆဢဵၼ်ႁႅင်းတႄႉ မေႃမူတ်းၶႃႈၼေႃႈ။ ပေႃးဝႃႈၶၢႆၶၢဝ်းယၢမ်းၵေႃႈ မေႃမူတ်းၶႃႈ။ ၼိုင်ႈဝၼ်းလႆႈၶၢႆလႆႈ 24 ၸူဝ်ႈမူင်းၵူၺ်းၶႃႈၼေႃႈ။ ၶႂ်ႈၶၢႆလိူဝ်သေၼၼ်ႉၵေႃႈ ဢမ်ႇၸၢင်ႈ ယွၼ်ႉပိူဝ်ႈၵူၼ်းႁဝ်းၶႃႈ လႆႈတၢင်ႇၵၼ်မူတ်းၼႃႇၶႃႈၼေႃႈ။ ၵူၺ်းၵႃႈ ၶူဝ်းၶွင်ၼႆႉ မေႃမူတ်းၶႃႈၼႃႇ။ ပေႃးဝႃႈၶၢႆမူတ်းယဝ်ႉ ႁဵတ်းမႃးထႅင်ႈ ၶိုၼ်းၶၢႆထႅင်ႈၵွၼ်ႇၶႃႈဢေႃႈ။ တီႈၼႂ်းၼႃႈၵၢၼ်ပၢႆးမၢၵ်ႈမီး သိုဝ်ႉသိုဝ်ႉမေႃႈၼႆႉၼႆႉ ၶႂ်ႈၶၢႆၶူဝ်းၶွင်ႁေ ဢဝ်ၼမ်ႉမျၢတ်ႈၵေႃႈလႆႈၶႃႈၼေႃႈ၊ ဢဝ်ၼမ်ႉမျၢတ်ႈၼမ်ႉတွၼ်းမၼ်းၵေႃႈလႆႈ။ လႄႈ လၢဝ်းဝႃႈ ၶႂ်ႈၶၢႆၶူဝ်းၶွင်ၼႆၵေႃႈ ၶၢႆတိုဝ်ႉတၢင်းလႆႈၶႃႈၼေႃႈ၊ ၶၢႆတိုဝ်ႉတၢင်း ယူႇၵႃႈသိုဝ်ႉမေႃႈလႆႈၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ၶၢႆတိုဝ်ႉတၢင်းၸိူင်ႉႁိုဝ်လႃႇၼႆ တူဝ်ၸဝ်ႈၵဝ်ႇ ဢဝ်ဝႅပ်ႉသၢႆႉ သိုဝ်ႉၸႂ်ႉတိုဝ်းၶူဝ်းၶွင် ၵႃႈၶၼ်ငဝ်ႈတိုၼ်းယဝ်ႉၼႆ ႁဝ်းၶႃႈလႆႈၸႂ်ႉတိုဝ်းၶူဝ်းၶွင် တီႈဢၼ်လီ တီႈဢၼ်ၶႅမ်ႉ ၸိူင်ႉၼင်ႇႁိုဝ်ၼႆ ႁဝ်းၶႃႈသိုပ်ႇမွၵ်ႇလၢတ်ႈပၼ်ၵူၼ်း ၵေႃႉၼႆၶႃႈၼေႃႈ။ ဢူၺ်းၵေႃႉ ဢူၺ်းသေ ပီႈၼွင်ႉ ဢူၺ်းၵေႃႉ မိတ်ႈသူၺ်ႇ ၸိူင်ႉၼႆ ႁဝ်းၶႃႈသိုပ်ႇမွၵ်ႇလၢတ်ႈပၼ်ၶဝ် ႁႂ်ႈၶဝ်ၵေႃႈလႆႈမႃးသိုဝ်ႉၸႂ်ႉတိုဝ်း ၵႃႈၶၼ်ငဝ်ႈတိုၼ်း မိူၼ်ၼင်ႇတူဝ်ပီႈၼွင်ႉၶဝ်ႁေၵေႃႈၼႆ သိုဝ်ႉၵႃႈၶၼ်မိူၼ်ၵၼ် တၢင်ႇၵၼ်ပေႉပေႉ ၵမ်းသိုဝ်ႈၶႃႈၼေႃႈ။ ႁေၵေႃႈၼႆ ႁူင်းၵၢၼ်သမေႃး တေပၼ်လူၺ်ႈၸွမ်းလူၺ်ႈ ၶွမ်ႇမိသျိၼ်ႇမၼ်းၼႆၶႃႈၼေႃႈ။ ၶွမ်ႇမိသျိၼ်ႇၼၼ်ႉ ပိူၼ်ႈဝႃႈၶႃႈၼေႃႈ၊ ၶွမ်ႇမိသျိၼ်ႇမၼ်း ပေႃးၼႆ မၼ်းၸိူင်ႉၼင်ႇၼႆၶႃႈၼေႃႈ။ လႆႈၸၢၵ်ႇတီႈၼႂ်းႁူင်းၵၢၼ်သမေႃး ၸိူင်ႉၼႆၼႆၶႃႈဢေႃႈ။ ၼႆႉတေမီးလွၵ်းလၢႆးသၢင်ႈငိုၼ်းၶဝ်ႈႁူၵ်းတၢင်း